မႂ်ႇသုင်ႁပ်ႉတွၼ်ႈ ပီႈၼွင်ႉႁဝ်းၶႃႈ ၽူႈပၼ်ႁႅင်း ၼႂ်းတွၼ်ႈလၢႆးၵၢၼ်ၶၢဝ်ႇ ၸၢႆးယွတ်ႈၶမ်း ၵူႈၵေႃႉၵူႈၵူၼ်းၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈ မႃးႁူပ်ႉမႃးထူပ်းၵၼ်ထႅင်ႈဝၼ်းၼိုင်ႈၶႃႈ။ ဝၼ်းမိူဝ်ႈၼႆႉၵေႃႈ တေမႃးလူဢၢၼ်ႇၼႄပၼ် ၵူၼ်းၵိူတ်ႇလုၵ်ႈဝၼ်းသဝ် ဢမ်ႇၼၼ်ၵေႃႈ ဝၼ်းသၼေႇၼႆၶႃႈ။ ၽွင်းဢႃႇယုလႆႈယူႇ 25 ပီၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈ လႆႈပိုင်ႈမႃးတီႈၼႂ်းပပ်ႉသႃႇထီးမၼ်းသူ တႅမ်ႈဝႆႉၼႆႁေလႄႈ တေမႃးလူဢၢၼ်ႇၼႄပၼ် ပီႈၼွင်ႉႁဝ်းၶႃႈ ၽူႈပၼ်ႁႅင်း ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ ၵူႈၵေႃႉၵူႈၵူၼ်းၼႆၶႃႈဢေႃႈ။ ဢွၼ်တၢင်းသုတ်း ႁဝ်းၶႃႈမႃးတူၺ်း ႁၢႆးလၢႆႉမၼ်း ဢွၼ်တၢင်းၶႃႈၼေႃႈ။ ပီၼႆႉ မီးၵိင်းၸၢင်ႈလႆႈၽႃႇတတ်းယူႇယဝ်ႉ။ တွင်ႉၵေႃႈ ၸၢင်ႈၵိုင်ႉၵၢင်ႉ ပေႃႇလူမ်းသေႇ လူမ်းၵႅၼ်ႇ ၸိူဝ်းၼႆႉယူႇယဝ်ႉ။ သင်မီးလုၵ်ႈလၢင်းထိုင်ပၢၼ်ယဝ်ႉ ၸိူဝ်းၼၼ်ႉၵေႃႈ ၸၢင်ႈတူၵ်းၼႃႈႁိူၼ်းၵႂႃႇယူႇယဝ်ႉ။ ႁဝ်းၶႃႈမႃးတူၺ်း ႁူဝ်တီႈမၼ်း ဢွၼ်တၢင်းၶႃႈ။ ဢႃႇယု ၵူၼ်းလုၵ်ႈဝၼ်းသၼေႇၶဝ် သင်ဢႃႇယုႁွတ်ႈထိုင်မႃး ၼႂ်းၸူဝ်ႈၶူပ်ႇၸိူဝ်းၼႆႉ ၸူဝ်ႈလႄႇယူႇၼႂ်းသၼေႇၶိုၼ်းလႄႈ ၽွၼ်းလီၸႃႉ ႁေႃးလၢတ်ႈဝႆႉၼင်ႇပႃႈတႂ်ႈၼႆႉ တေလႆႈထူပ်းတၢင်းမႆႈတၢင်းယၢပ်ႇၸႂ် ၼမ်ႉသၼေႇတေဢွၵ်ႇ လုၵ်ႈၼွင်ႉတပႄး ၸၢင်ႈပၼ်တၢင်းယၢပ်ႇၽိုတ်ႇ ဝႆႉဝီႇရိယယႂ်ႇႁႅင်းတၢၼ်ႇႁိုဝ်သေ ႁဵတ်းသင်ၵေႃႈ တီႈၵၢၼ်ငၢၼ်းၸိူဝ်းၼၼ်ႉ တေဢမ်ႇမီးၽွၼ်းလီလႆႈတဵမ်ထူၼ်ႈ။ သင်ပၼ်ပိူၼ်ႈၵူႈႁိမ်ငိုၼ်းတွင်းႁဝ်း ၸၢင်ႈယွၼ်းၶိုၼ်းယၢပ်ႇ။ ပိူၼ်ႈၸၢင်ႈလႅၼ် ၵၢၼ်ငၢၼ်းဢၼ်ဢဝ်တိုၼ်းလၢင်းငိုၼ်းသေ ႁဵတ်းသၢင်ႈဝႆႉၸိူဝ်းၼၼ်ႉ ဢမ်ႇမီးၼမ်ႉတွၼ်းသေ ၸၢင်ႈၶွင်ႉၶမ်ဝႆႉ။ ၵၢၼ်ငၢၼ်းဢၼ်ႁူမ်ႈပိူၼ်ႈႁဵတ်းသၢင်ႈဝႆႉၸိူဝ်းၼၼ်ႉၵေႃႈ ၸၢင်ႈထူပ်းလွင်ႈသုၵ်ႉယုင်ႈပၼ်ႁႃ ပျႃႉသၼႃႇယူႇယဝ်ႉ။ ယႃႇပေႁိမ်ၼႅတ်ႈဢဝ်ၸႂ်ဝႃႈၼႃႇၽႅဝ်သေ ႁဵတ်းၵႂႃႇလွႆးလွႆးတႃႉ။ ငိုၼ်းတွင်းၸၢင်ႈႁၢႆ ၸၢင်ႈဢွၵ်ႇၼမ်။ ယၢမ်းပႆတႃႉ ၶၢမ်ႈတၢင်း ၽၢင်ႉလူတ်ႉၵႃး လူတ်ႉၶိူင်ႈၸိူဝ်းၼႆႉတႃႉ။ လူတ်ႉၶိူင်ႈလူတ်ႉၵႃး ၸၢင်ႈၽႃၽိူဝ်းႁဝ်းၵႂႃႇယူႇယဝ်ႉ။ ၵၢၼ်ငၢၼ်းသင်ၵေႃႈ ဢမ်ႇသူႈမိူၼ်ၸႂ်။ ၵူၼ်းၼႂ်းႁိူၼ်းႁဝ်းၵေႃႈ ၵေႃႉၼိုင်ႈယဝ်ႉၵေႃႉၼိုင်ႈ ၸၢင်ႈၶႆႈၼႃႇဝႆႉသေ ၸၢင်ႈလႆႈသူင်ႇႁွင်ႈယႃဝႆႉယူႇယဝ်ႉ။ တၢင်းယၢပ်ႇၽိုတ်ႇဢၼ်ၼိုင်ႈယဝ်ႉ ဢၼ်ၼိုင်ႈတေၶဝ်ႈမႃး။ သင်လုၵ်ႈဝၼ်းသဝ်ၸႃႇ မႃးႁဵတ်းၶႅၵ်ႇတီႈႁိူၼ်းၵႂႃႇယဝ်ႉၵေႃႈ တေလွတ်ႈတၢင်းလွင်ႈသုၵ်ႉယုင်ႈၸိူဝ်းၼႆႉၵႂႃႇယူႇယဝ်ႉ။ ပီၸိူဝ်းၼႆႉ သမ်ႉဝႃႈမီးၼမ်ႉၸႂ်လီ ႁႃႁဵတ်းႁႃလၢတ်ႈပၼ်ပိူၼ်ႈ ၸွႆႈထႅမ်ပိူၼ်ႈၸိူဝ်းၼႆႉ ယႃႇဝႃႈပိူၼ်ႈတေဝႃႈလီ ယင်းတေဝႃႈဝီႈလၢတ်ႈၵႂၢမ်းလိုမ်းၵုင်ႇမုၼ်ၼိူဝ်ႁဝ်းလူးၵွၼ်ႇ။ တီႈၸွႆႈထႅမ်ပိူၼ်ႈၵေႃႈ ဝူၼ်ႉသေၸွႆႈထႅမ်တႃႉ။ ၸေႇတၼႃႇၸၢင်ႈပဵၼ်ဝေႇတၼႃႇၵႂႃႇယူႇယဝ်ႉ။ ၵူၼ်းထဝ်ႈၸၢင်ႈလုၵ်ႉတီႈၵႆမႃးႁဵတ်းၶႅၵ်ႇႁဝ်းသေ ယဝ်ႉၵေႃႈၸၢင်ႈမႃးသဵင်ႈၼႂ်းႁိူၼ်းႁဝ်းလႄႈ သင်ပဵၼ်လႆႈ ယႃႇပေႁပ်ႉတႃႉ။ ပီၼႆႉ မီးၵိင်းၸၢင်ႈလႆႈၽႃႇတတ်းယူႇယဝ်ႉ။ တွင်ႉၵေႃႈၸၢင်ႈၵိုင်ႉၵၢင်ႉ ပေႃႇလူမ်းသေႇ လူမ်းၵႅၼ်ႇ ၸိူဝ်းၼႆႉယူႇယဝ်ႉ။ သင်မီးလုၵ်ႈလၢင်းဢၼ်ထိုင်ပၢၼ်ယဝ်ႉၸိူဝ်းၼၼ်ႉၵေႃႈ ၸၢင်ႈတူၵ်းၼႃႈႁိူၼ်းၵႂႃႇယူႇယဝ်ႉ။ ဢမ်ႇမီးလွင်ႈသုၵ်ႉယုင်ႈ ပိူၼ်ႈၸၢင်ႈႁႃလွင်ႈသုၵ်ႉယုင်ႈသႂ်ႇၼိူဝ်ႁဝ်းသေ တိုၵ်းတေႃး ၵႃႉၶၢႆၸိုဝ်ႈသဵင်ႁဝ်း ဝႃႈဢမ်ႇလီၼိူဝ်ႁဝ်းၸိူဝ်းၼႆႉယူႇ။ ပီဢၼ်ပူၼ်ႉမႃးၸိူဝ်းၼၼ်ႉ ငိုၼ်းတွင်းၸၢင်ႈမူတ်းသဵင်ႈမႃးတင်းၼမ်သေ ထိုင်မႃးၼႂ်းပီၼႆႉထႅင်ႈၵေႃႈ တေမူတ်းသဵင်ႈၵႂႃႇထႅင်ႈယူႇယဝ်ႉ။ ၵမ်ႇၸတႃႇပဵၼ်ဢၼ်ငႅမ်ႉႁႅင်းဝႆႉလႄႈ ၽၢင်ႉသတိတႃႉ။ ၸၢင်ႈလႆႈႁဵတ်းၵၢၼ်ယၢပ်ႇၽိုတ်ႇႁိူဝ်ႉမွႆႈဝႆႉသေ ၵၢၼ်ဢၼ်ထၢင်ႇဝႆႉဝႃႈ တေပဵၼ်ယူႇၸိူဝ်းၼၼ်ႉ ၵမ်းတေလႆႈၵိၼ်မႃး ၸၢင်ႈပိူင်ႈႁူဝ်ပိူင်ႈႁၢင်ၵႂႃႇယူႇယဝ်ႉ။ ပၢႆးယူႇလီၵေႃႈ ၸၢင်ႈယုပ်ႈယွမ်းလႄႈ ၽၢင်ႉတႃႉ။ တူဝ်ၼပ်ႉဢၼ်ပၼ်ၽွၼ်းလီပီၼႆႉသမ်ႉ 61၊ 70။ တူဝ်မႄႈဢၼ်ပၼ်ၽွၼ်းလီပီၼႆႉသမ်ႉ သ ႁ ဢ တ ထ ၼ ယႃႇတလႃႇ။ ပဵၼ်ပီဢၼ်ၵမ်ႇၸတႃႇဢူၼ်ႈဝႆႉလႄႈ ပေႃးထိုင်မႃးဝၼ်းၵိူတ်ႇတမ်းၶမ်ႈၼၼ်ႉ ၵႂႃႇပွႆႇပၼ်ပႃဢသၢၵ်ႈၸေႈ တီႈႁွင်ႈၼမ်ႉလူင်တႃႉ။ လူႇပၼ်ၸွင်ႈလႅင်တီႈၵွင်းမူးၵဝ်ႈယွတ်ႈ ၸဵင်ႇသၼေႇၼၼ်ႉတႃႉ။ ဝၼ်းသၼေႇၵၢင်ၼႂ်ၼၼ်ႉ သိုဝ်ႉယႃႈယႃသေ လဵင်ႉပၼ်ဝူဝ်းတႃႉ။ မႄးၶူဝ်မႄးတၢင်း လူႇတၢၼ်း ၸွင်းၵဝ်ႇမွၼ် ၵွင်းမူးၵဝ်ႇမွၼ် ၸရွပ်ႈသႃလႃး ဢၼ်ပိူၼ်ႈၺႃးသေ ၶိုၼ်းမႄးၸိူဝ်းၼၼ်ႉတႃႉ။ သိုဝ်ႉၸွင်ႈၶႅပ်းတိၼ် လူႇပၼ်မုၼ်ၸဝ်ႈၼၢႆးၶဝ်တႃႉ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈ လႆႈပိုင်ႈမႃးတီႈၼႂ်းပပ်ႉသႃႇထီးမၼ်းသူ တႅမ်ႈဝႆႉလႄႈ ဢဝ်မႃးပိုၼ်ၽႄႈလၢတ်ႈၼႄပၼ် ပီႈၼွင်ႉႁဝ်းၶႃႈ ၽူႈႁပ်ႉထွမ်ႇၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ ၵူႈၵေႃႉၵူႈၵူၼ်းၶႃႈ။ ၶႅၼ်းတေႃႈ ပီႈၼွင်ႉႁဝ်းၶႃႈ ယႃႇလိုမ်းပၼ်ဢဵၼ်ပၼ်ႁႅင်း တီႈၼႂ်းယူႇထုပ်ႉၶႃႈ ယွတ်ႈၶမ်း ဢွပ်ႉၾီႇသျႄႇ ၶႃႈဢေႃႈ။ တီႈၼႂ်းၾဵတ်ႉပုၵ်ႉတႄႉၵေႃႈ ပဵၼ်ယွတ်ႈၶမ်းႁၢၼ်ၶႃႈ။ တီႈၼႂ်းၾဵတ်ႉပုၵ်ႉၽဵတ်ႉတႄႉၵေႃႈ YK Vlog ၼႆၶႃႈဢေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈၵေႃႈ တေၶိုၼ်းလိုဝ်ႈလၢႆးၵၢၼ်ဝႆႉတီႈၼႆႈသေ ယွၼ်းသူးပီႈၼွင်ႉႁဝ်းၶႃႈ ႁႂ်ႈလႆႈယူႇလီၵိၼ်ဝၢၼ် ႁဵတ်းၵၢၼ်ႁႂ်ႈၶိုၼ်ႈယႂ်ႇမႂ်ႇသုင် တိူဝ်းတွၼ်းသေၵမ်းၶႃႈ။ မႂ်ႇသုင်ၶႃႈ။